ၸၢႆးထုၼ်း ထုၵ်ႇၺႃးၵူၼ်းမွၵ်ႈ 10 ၵေႃႉ ပေႃးထူပ်းႁဵတ်းတီႈ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း တီႈဝဵင်းၵဵင်းမႂ်ႇ ထိုင်တီႈလႆႈၶဝ်ႈယူတ်းယႃသေၵေႃႈ ၽႃႇတတ်းဢွၵ်းဢေႃ။ လွင်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ တွၼ်ႈထီႉ 1 ငဝ်းလၢႆးပိူင်ပဵၼ်။ นางแสงเหลิน ชัยเลิศ ประธานศูนย์อภิบาลช้างภาคเหนือ และผู้ก่อตั้ง Elephant Nature Park လၢတ်ႈဝႃႈ မိူဝ်ႈၶမ်ႈၶိုၼ်းဝၼ်းထီႉ 14 လိူၼ်ထူၼ်ႈထီႉ 7 ပီ 2026 ၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆ 22 မိၼိတ်ႉၼၼ်ႉ မီးၵူၼ်းႁၼ်ၸၢႆးထုၼ်းဢီး ဢႃႇယု 36 ပီ ပဵၼ်ၵူၼ်းႁဵတ်းၵၢၼ်လုမ်းလႃးတူဝ်သတ်းၶွင် Elephant Nature Park ထုၵ်ႇၺႃးၽူႈၸၢႆးမွၵ်ႈ 10 ၵေႃႉ ၸိူဝ်းၶဝ်ၼၼ်ႉ တင်ႈလၢၼ်ႇၼိူဝ်သဵၼ်ႈတၢင်းသၢႆဝၢၼ်ႈမႄႈတမၢၼ်း တီႈႁိမ်းႁွမ်းၼႃႈႁူင်းႁဵၼ်းဢၼုပၢၼ်း อบต. ၵိူတ်ႇၶျၢင်း 2 ဢိူင်ႇၵိူတ်ႇၶျၢင်း ၸႄႈဝဵင်းမႄႈတႅင် ၸႄႈတွၼ်ႈၵဵင်းမႂ်ႇ တဵၵ်းႁႂ်ႈမၼ်းၸၢႆးၼၼ်ႉၶိုၼ်ႈၵႃး ပေႃးယဝ်ႉၵေႃႈ ဢဝ်တင်းလူတ်ႉၶိူင်ႈမၼ်းၸၢႆးၼၼ်ႉ ၶိုၼ်ႈၵႃးထႅင်ႈလမ်းၼိုင်ႈသေၵေႃႈ ႁေႃႈဢွၵ်ႇၵႂႃႇ။ ၶၢဝ်းယၢမ်းသိုပ်ႇမႃး မွၵ်ႈ 10 မူင်းပၢႆ 52 မိၼိတ်ႉၼၼ်ႉ ယၢတ်ႈပီႈၼွင်ႉလႄႈ ဢူၺ်းၵေႃႉဢူၺ်းသႄႈမၼ်းၸၢႆး လႆႈႁူပ်ႉထူပ်းႁၼ်ၵႃး ဢီႇသူႇသူႇ တီႇမႅၵ်ႉ သီပွၼ်း ႁေႃႈလတ်းၽၢၼ်ႇမူႇဝၢၼ်ႈၵိူတ်ႇၸၢင်ႉ သေၵေႃႈ ႁၼ်ၸၢႆးထုၼ်း ၼင်ႈယူႇၼိူဝ်ၵႃးၼၼ်ႉ။ မၼ်းၸၢႆးၶတ်းၸႂ်လုၵ်ႉၶိုၼ်ႈ ပိူဝ်ႈတႃႇၼႄၾၢင်ႁၢင်ႈ ယွၼ်းတၢင်းၸွႆႈထႅမ်။ မိူဝ်ႈၽွင်းၼၼ်ႉ မီးၵႃး ဢီႇသူႇသူႇ တီႇမႅၵ်ႉ သီၶၢဝ်ထႅင်ႈလမ်းၼိုင်ႈ တၢင်ႇတင်းလူတ်ႉၶိူင်ႈမၼ်းၸၢႆးၸွမ်းမႃး။ သိုပ်ႇၼၼ်ႉ ၵႃးတင်းသွင်ၵေႃႈ ႁေႃႈဢွၵ်ႇၵႂႃႇၼင်ႇဝႆးၽႆး။ မိူဝ်ႈၽွင်းတီႈထုၵ်ႇၺႃးတီႉၺွပ်းၵုမ်းတူဝ်ယူႇၼၼ်ႉ ၸၢႆးထုၼ်း ယင်းၸၢင်ႈတိတ်းတေႃႇၵပ်းသိုပ်ႇႁႃၼွင်ႉၸၢႆးယူႇ ပဵၼ်မိူဝ်ႈပဵၼ်ပွၵ်ႈ။ သိုပ်ႇၼၼ်ႉၵေႃႈ ဢမ်ႇၸၢင်ႈတိတ်းတေႃႇၵပ်းသိုပ်ႇမၼ်းၸၢႆးယဝ်ႉ။ ၶၢဝ်းယၢမ်းသိုပ်ႇမႃး ၵၢင်ၼႂ်ၸဝ်ႉ 4 မူင်း ဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်ၽေး อบต. ဝၢၼ်ႈၸၢင်ႉ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ ႁူပ်ႉထူပ်းႁၼ်ၸၢႆးထုၼ်း ၼွၼ်းယူႇတီႈၼႂ်းပႃႇယိူဝ်ႈယႃႈႁိမ်းတၢင်း ၵွၵ်းႁူဝ်ၽတ်ႉယူႇၼိူဝ်ၶွပ်ႇတၢင်း လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း ၸွမ်းၼႃႈၼႆႉၵေႃႈ မၢၼ်ႉၵႆႇ မီးလိူတ်ႈႁႅင်ႈတိတ်းႁိမ်းႁွမ်းသူပ်း ၶူႈၼင်လႄႈႁူ။ ၶၢတ်ႈလၢမ်းဝႃႈ မၼ်းၸၢႆးၼၼ်ႉ တေၶတ်းၸႂ်ၵၢၼ်းဢွၵ်ႇမႃး ပိူဝ်ႈတႃႇယွၼ်းတၢင်းၸွႆႈထႅမ် ဢွၼ်တၢင်းတီႈမၼ်းၸၢႆးတေလိုမ်းတူဝ်ၵႂႃႇ။ တၢင်းၾၢႆႇမေႃယႃလၢတ်ႈဝႃႈ မၼ်းၸၢႆးၼႆႉ လႆႈႁပ်ႉလွင်ႈတၢင်းမၢတ်ႇၸဵပ်းႁၢဝ်ႈႁႅင်း ဢွၵ်းဢေႃၵႆႇ မီးလိူတ်ႈဢွၵ်ႇမႃးတၢင်းသူပ်း တၢင်းၶူႈၼင်လႄႈႁူ လႆႈၽႃႇတတ်း ပိူဝ်ႈတႃႇဢဝ်လိူတ်ႈဢၼ်ၶၢင်ႉၶမ်ဝႆႉယူႇၼႂ်းဢွၵ်းဢေႃၼၼ်ႉဢွၵ်ႇ လႄႈ ယင်းတိုၵ်ႉယူတ်းယႃတူဝ်ဝႆႉယူႇၼႂ်းႁွင်ႈၵူၼ်းပဵၼ်ႁႅင်း။ တွၼ်ႈထီႉ 2 ประธานศูนย์อภิบาลช้าง တုၵ်းယွၼ်းထိုင်ၸွမ်ၽွင်းလူင် ႁႂ်ႈႁိမ်ၼႅတ်ႈၵူတ်ႇထတ်း။ ၼၢင်းသႅင်လိူၼ် လၢတ်ႈဝႃႈ ပိုၼ်ႉတီႈတီႈၼၼ်ႈၼၼ်ႉ ယၢမ်ႈမီးလွင်ႈတင်ႈလၢၼ်ႇ ပိူင်ၾၢင်ငၢႆးၵၼ် လၢႆပွၵ်ႈလၢႆၵမ်း ႁဵတ်းႁႂ်ႈၵူၼ်းဝၢၼ်ႈလႄႈ ၵူၼ်းဢၼ်ၵႂႃႇမႃးၼႆႉ ၵူဝ်ႁႄ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးလွင်ႈၼႄတူဝ်လႄႈ ပၢႆႉၼႄဝႃႈ ပဵၼ်ၸဝ်ႈၼႃႈတီႈ။ မၢင်ပွၵ်ႈၼႆႉ ၼုင်ႈသိူဝ်ႈၶူဝ်းငၢႆး မိူၼ်ၼင်ႇၸဝ်ႈၼႃႈတီႈ၊ မၢင်ပွၵ်ႈသမ်ႉ ၼုင်ႈသိူဝ်ႈၶူဝ်းယူဝ်းယူဝ်း ပိၵ်ႉၼႃႈပိၵ်ႉတႃ။ ဝၢႆးလင်သေပဵၼ်ၵႂႃႇၸိူင်ႉၼႆယဝ်ႉ တၢင်းၾၢႆႇၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ သၢၵ်ႈသေႇလၵ်းထၢၼ်မၼ်းသေၵေႃႈ ၶဝ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်။ ၼွၵ်ႈလိူဝ်သေၼၼ်ႉယဝ်ႉ ယင်းမီးလွင်ႈပိုၼ်ၽၢဝ်ႇမွပ်ႈသူးရၢင်းဝၼ်း 50,000 ဝၢတ်ႇ တွၼ်ႈတႃႇၵူၼ်းတီႈဢၼ်ႁူႉၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၵႃး ဢီႇသူႇသူႇ တီႇမႅၵ်ႉ သီပွၼ်း လႄႈ ၵႃး ဢီႇသူႇသူႇ တီႇမႅၵ်ႉ သီၶၢဝ် ဢၼ်ႁေႃႈလတ်းၽၢၼ်ႇသဵၼ်ႈတၢင်းမႄႈတမၢၼ်း မိူင်းၵိုတ်ႈ ၽွင်းၶိင်ႇၶၢဝ်းယၢမ်း 9 မူင်းထိုင် 11 မူင်း လႄႈ သဵၼ်ႈတၢင်းမိူင်းၵိုတ်ႈ ဝၢၼ်ႈၸၢင်ႉ ပၢင်မႆႉလႅင်း ၽွင်းၶၢဝ်းယၢမ်း 11 မူင်းထိုင် တီ 2 ၶွင်ၶမ်ႈၶိုၼ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2026။ ပေႃးယဝ်ႉၵေႃႈ ယွၼ်းႁႂ်ႈၽူႈလႂ်ၽႂ် တီႈႁူႉ ဢမ်ႇၼၼ်ၵေႃႈ ယၢမ်ႈႁူပ်ႉထူပ်းၺႃး သၢႆငၢႆငဝ်းလၢႆးမိူၼ်ၵၼ်ၼႆႉ တိတ်းတေႃႇၵပ်းသိုပ်ႇပၼ်ၶေႃႈမုၼ်းလႆႈတီႈမၢႆၾူၼ်း 098-656-6685။ တွၼ်ႈထီႉ 3 ပလိၵ်ႈဝဵင်းၵဵင်းမႂ်ႇ သပ်းၸႅင်ႈလွင်ႈၼႆႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈပလိၵ်ႈဝဵင်းၵဵင်းမႂ်ႇ လႆႈဢွၵ်ႇမႃးသပ်းၸႅင်ႈလၢတ်ႈဝႃႈ ၸွမ်းၼင်ႇလႆႈၵူတ်ႇထတ်းလွင်ႈတၢင်းပိူင်ပဵၼ်တႄႉ ၶွင်ႁူင်းပလိၵ်ႈမႄႈတႅင် ႁူပ်ႉထူပ်းႁၼ်ဝႃႈ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼၼ်ႉ ပဵၼ်ၸၢႆးထုၼ်းဢီး ယူတ်းယႃတူဝ်ဝႆႉယူႇတီႈႁူင်းယႃလၢၼ်ႉၼႃး။ တၢင်းၾၢႆႇပလိၵ်ႈယိုၼ်ယၼ်ဝႃႈ ဢမ်ႇႁူပ်ႉထူပ်းဝႃႈ ၶႁၢပ်ႇၵၢၼ်ၶုၼ်ပလိၵ်ႈ ႁူင်းပလိၵ်ႈမႄႈတႅင် မီးလွင်ႈတင်ႈလၢၼ်ႇ ဢမ်ႇၼၼ်ၵေႃႈ ဢွၵ်ႇႁဵတ်းသၢင်ႈၼႃႈၵၢၼ် ၼႂ်းဝၼ်းလႄႈၶၢဝ်းယၢမ်းၼၼ်ႉ။ ၸိူင်ႉႁိုဝ်ၵေႃႈယဝ်ႉ တၢင်းၾၢႆႇပလိၵ်ႈလၢတ်ႈဝႃႈ သဵၼ်ႈတၢင်းဢၼ်ၼၼ်ႉ ပဵၼ်သဵၼ်ႈတၢင်းလွမ်တေႃႉယႃႈမဝ်းၵမ်လႄႈ မၼ်းၵေႃႈၵႆႉမီး ၽူႈမီးပုၼ်ႈၽွၼ်းၾၢႆႇလဵပ်ႈယၢမ်းလႅၼ်လိၼ် ၵႆႉတင်ႈလၢၼ်ႇၼႂ်းပိုၼ်ႉတီႈၼၼ်ႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵဵပ်းႁွမ်တွမ်ၸူႉ ၶေႃႈမုၼ်းသၢၵ်ႈသေႇလၵ်းထၢၼ် တေၵူတ်ႇထတ်းတူၺ်းၸွမ်းၵွင်ႈထၢႆႇ CCTV တွင်ႈထၢမ်ၵူၼ်းႁိမ်းႁွမ်း လႄႈ ၸွမ်းႁႃတူဝ်ၵူၼ်းတီႈဢၼ်ႁဵတ်းၼၼ်ႉ မႃးတွင်ႈထၢမ်ႁႄၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ယိုၼ်ယၼ်ဝႃႈ တေၶပ်းၶိုင်ၼင်ႇပွင်ႇသႂ် ပိူဝ်ႈတႃႇပၼ်လွင်ႈၽဵင်ႇပဵင်းပဵၼ်ထမ်းတေႃႇၵူႈၾၢႆႇ။ တွၼ်ႈထီႉ 4 ယူႇတီႈပလိၵ်ႈလဵပ်ႈယၢမ်းလႅၼ်လိၼ် ဢွၵ်ႇၽိုၼ်လိၵ်ႈသပ်းၸႅင်ႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ယူႇတီႈပလိၵ်ႈလဵပ်ႈယၢမ်းလႅၼ်လိၼ် กก ตชด. 33 လႆႈဢွၵ်ႇၽိုၼ်လိၵ်ႈသပ်းၸႅင်ႈလၢတ်ႈဝႃႈ ၸွမ်းၼင်ႇတီႈဢၼ်လႆႈၵူတ်ႇထတ်းသေ ႁူပ်ႉထူပ်းႁၼ်ဝႃႈ ၸဝ်ႈၼႃႈတီႈၶွင်ၸုမ်းၶဝ်ၼၼ်ႉ လႆႈတူင်ႉၼိုင်ႁဵတ်းသၢင်ႈၼႂ်းပိုၼ်ႉတီႈ မႅၼ်ႈၸွမ်းၼင်ႇဝၼ်းလႄႈၶၢဝ်းယၢမ်း ဢၼ်ဢွၵ်ႇၼႂ်းၶၢဝ်ႇၼၼ်ႉတႄႉ လႄႈ လႆႈမီးၶေႃႈၵႂၢမ်းသင်ႇတင်ႈၵေႃႇၵမ်ႇမၵၢၼ် ပိူဝ်ႈတႃႇၵူတ်ႇထတ်းႁႃလွင်ႈတၢင်းပဵၼ်တႄႉမၼ်းယဝ်ႉ။ กก ตชด. 33 ယိုၼ်ယၼ်ဝႃႈ ပၼ်လွင်ႈႁူမ်ႈမိုဝ်းတင်းပလိၵ်ႈဝဵင်းၵဵင်းမႂ်ႇၼင်ႇတဵမ်တီႈ ၼႂ်းၵၢၼ်ၵဵပ်းႁွမ်တွမ်ၸူႉၶေႃႈမုၼ်း သၢၵ်ႈသေႇလၵ်းထၢၼ် လႄႈ ၵူတ်ႇထတ်းလွင်ႈပဵၼ်တႄႉ တေပၼ်လွင်ႈၽဵင်ႇပဵင်းပဵၼ်ထမ်းတင်းၵူႈၾၢႆႇ။ ပေႃးယဝ်ႉၵေႃႈလၢတ်ႈဝႃႈ ဢမ်ႇယွမ်းႁပ်ႉလွင်ႈၸႂ်ႉဢႃႇၼႃႇဢေႃးၸႃႇလူၺ်ႈတီႈဢမ်ႇၸွမ်းပိူင် လွင်ႈၶီႇၼဵၵ်းတဵၵ်းတဵင် လွင်ႈပူၼ်ႉပဵၼ်သုၼ်ႇလႆႈသုၼ်ႇပဵၼ်ၵူၼ်း။ သင်ၵူတ်ႇထတ်းယဝ်ႉသေ ႁူပ်ႉထူပ်းႁၼ်ဝႃႈ ၸဝ်ႈၼႃႈတီႈၵေႃႉလႂ်သေဢမ်ႇဝႃႈႁဵတ်းၽိတ်း တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉ လၢတ်ႈပႃးဝႃႈ กก ตชด. 33 ယိၼ်းၸူမ်းထိုင်ၵူၼ်းမိူင်း တီႈဢၼ်ပၼ်တၢင်းႁူမ်ႈမိုဝ်း မွၵ်ႇလၢတ်ႈၸႅင်ႈၶေႃႈမုၼ်းလႄႈ ယိုၼ်ယၼ်ဝႃႈ တေၶပ်းၶိုင်ၼႃႈၵၢၼ်ၵႂႃႇလူၺ်ႈလွင်ႈသိုဝ်ႈသႂ် ပူင်ႇသႂ် ၵူတ်ႇထတ်းလႆႈ ပိူဝ်ႈႁၵ်ႉသႃလွင်ႈယုမ်ႇယမ်မၼ်ႈၸႂ်ၵူၼ်းဝၢၼ်ႈၵူၼ်းမိူင်းလႄႈ ႁွင်ႈၵၢၼ်လူင်ပလိၵ်ႈ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉၶူၼ်းလၢၼ်ႉၼႃး တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢိင်ၼိူဝ်ၶၢဝ်ႇငၢဝ်းႁူဝ်ၼႆႉသေ ၶႂ်ႈယွၼ်းပၼ်ၶေႃႈၼႄႉၼမ်းထိုင်ပီႈၼွင်ႉၶႃႈဝႃႈ ၶေႃႈထီႉ 1 မိူဝ်ႈဝႃႈပီႈၼွင်ႉႁဝ်းၶႃႈ တေၵႂႃႇတီႈလႂ်တၢင်းလႂ်သေဢမ်ႇဝႃႈ ႁႂ်ႈဢဝ်ၾူၼ်းမိုဝ်းထိုဝ်ၼႆႉ ၸပ်းထူင်ၸပ်းထူင်းၵႂႃႇယူႇတႃႇသေႇ။ ၶေႃႈထီႉ 2 ႁႂ်ႈပီႈၼွင်ႉႁဝ်းၶဝ် မီးဝႆႉမၢႆၾူၼ်း မိူၼ်ၸိူင်ႉၼင်ႇ မၢႆၾူၼ်းပေႃႈလဵင်ႉၼၢႆးၸၢင်ႈ မၢႆၾူၼ်းယၢတ်ႈပီႈၼွင်ႉ။ ၶေႃႈထီႉ 3 တီႈၼႂ်းၾူၼ်းပီႈၼွင်ႉႁဝ်းၶႃႈၼၼ်ႉ ႁႂ်ႈမီးဝႆႉငိုၼ်းယူႇတႃႇသေႇ တီႈဢေႇမၼ်း 5 ဝၢတ်ႇ 10 ဝၢတ်ႇ။ ပေႃးဝႃႈပီႈၼွင်ႉႁဝ်းၶဝ် ႁူပ်ႉထူပ်းၺႃးငဝ်းလၢႆးၶိုၵ်ႉၶၵ်ႉၼႆၸိုင် ၸၢင်ႈသိုပ်ႇၾူၼ်းမွၵ်ႇလၢတ်ႈပၼ်ၵူၼ်းတီႈႁိူၼ်းလႆႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီႁူႉလႄႈလီၾၢင်ႉတႄႉတႄႉၶႃႈၼေႃႈ။ မိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇႁူႉဝႃႈ သၢႆငၢႆငဝ်းလၢႆးမိူင်းၼႃႈ တေသိုပ်ႇပဵၼ်ႁိုဝ်ၵႂႃႇ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉႁႅင်းၵၢၼ်ၵူႈၵေႃႉလႄႈ ၵူၼ်းမိူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ မၼ်းၸၢႆးၼႆႉ ၸွင်ႇၸႂ်ႈၵူၼ်းတႆးၶႃႈၼေႃႈ၊ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈၶႃႈ။ ၶႃႈႁဝ်းၼႆႉၵေႃႈ ၸွမ်းတူၺ်းၶၢဝ်ႇငၢဝ်းလၢႆတီႈလၢႆတွၼ်ႈၶႃႈၼေႃႈ၊ ၵူၺ်းၵႃႈ ဢမ်ႇလႆႈႁၼ်ပိူၼ်ႈတႅမ်ႈဝႆႉဝႃႈ ပဵၼ်ၵူၼ်းတႆးႁဵတ်းၼႆၶႃႈၼႃႇ၊ ပိူၼ်ႈတႅမ်ႈဝႃႈ ပဵၼ်ႁႅင်းၵၢၼ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ၊ မႂ်ႇသုင်ၶႃႈ။